ၶၢဝ်းယၢမ်းဢၼ်ႁဝ်းႁႃၵိၼ်ၶဝ်ႈယဝ်ႉယႃႈၵေႃႈ မႃးၼင်ႈဢုပ်ႇဢူဝ်းၵၼ် လွင်ႈၵၢၼ်ဝၢၼ်ႈၵၢၼ်မိူင်း ဝၼ်းဢိတ်းဝၼ်းဢွတ်း ဝၼ်းပိတ်းဝၼ်းပွတ်း ဢဝ်ဝႃႈၼၼ်ၼႃႇ။ ၼိုင်ႈႁူႉ ၼိုင်ႈၵေႃႉႁူႉၼိုင်ႈဢိတ်း ထွမ်ႇႁူၵေႃႈဝႆႉႁူ ဢမ်ႇၸႂ်ႈၶႃႈၵေႃႈ မႃးထွမ်ႇၶႃႈၵွၼ်ႇၼႃႇ။ ထွမ်ႇလွင်ႈပၢႆးဝူၼ်ႉ ဝႃႈမိူင်းႁဝ်း သိုပ်ႇၵႂႃႇၼႆႉ တေပဵၼ်ၸိူင်ႉႁိုဝ်။ ဝႃႈ သိုၵ်းႁဝ်း တၢင်းပွတ်းႁွင်ႇပွတ်းၸၢၼ်းၼႆႉၼေႃႈ။ ၵူၺ်းၵႃႈဝႃႈ ဢၼ်တီႈပွတ်းႁွင်ႇၼႆႉ မိူဝ်ႈဝႃးမိူဝ်ႈသိုၼ်းမႃးၼႆႉၵေႃႈ ၶႂ်ႈႁဵတ်းဝႆႉဢႃႈ။ ႁဵတ်းသင်လႃႇၼႆ ၵူဝ်းၵၢင်ႉၵေႃႈ ၶဝ်ၵေႃႈထႅမ်ႁႅင်းသိုၵ်းဢၼ်တေႃႈလဵဝ်ၼႆႉ မႃးၶဵင်ႇၵၼ်ဝႆႉ ၵူၺ်းၵႃႈ ၶဝ်ၵေႃႈလႆႈၵႂႃႇၽွင်ႈဢႃႈၼႃႇ။ ဢၼ်ၶဝ်လႆႈဢႃႈ ၸိူဝ်းၼႆႉ ၶဝ်ၵေႃႈပႆႇပၼ်ၶိုၼ်းသဵင်ႈၼႃႇ။ ပဵၼ်တပ်ႉ တပ်ႉၸွမ်းတႃႈၸွမ်းတႃႈ ၸိူဝ်းၼႆႉ ၶဝ်ၵေႃႈဢဝ်ဝႆႉမူတ်းဢႃႈ ၸိူဝ်းၼၼ်ႉ။ ၵူၺ်းၵႃႈဝႃႈ လွင်ႈၼႆႉၼႆႉ သင်ႁဝ်းမႃးထတ်းသၢင်တူၺ်းလီလီၼႆ ပိူၼ်ႈလႆႈယဝ်ႉ ပိူၼ်ႈၸင်ႇဢုပ်ႇ၊ ပိူၼ်ႈလႆႈဢိတ်း ပိူၼ်ႈၵေႃႈဢုပ်ႇ၊ ဢုပ်ႇၵေႃႈဢုပ်ႇဢႃႈ ၵမ်းၼႆႉ။ သင်ဝႃႈတိုၵ်းၵၼ်တႄႉတႄႉၵေႃႈ ၶႃႈၵေႃႈယုမ်ႇယမ်ဝႃႈ ၵေႃႈဢမ်ႇၸႂ်ႈဝႃႈ ၵဝ်ပဵၼ်သၢႆၵူဝ်းၵၢင်ႉၼႃႇ၊ ၵေႃႈဢမ်ႇၸႂ်ႈယူႇၽၢႆႇၵူဝ်းၵၢင်ႉ ၵဝ်ၵေႃႈပဵၼ်တႆးၼႆႉ။ တႆးႁဝ်းၼႆႉ သိုၵ်း SSPP ၼႆႉ ပေႃးဝႃႈမၼ်းမီးပီႈယႂ်ႇ မၼ်းယွမ်းၸွႆႈတႄႉ မၼ်းၵေႃႈတေဢမ်ႇလႅပ်ႈသူႈၶဝ်လႆႈၵွၼ်ႇၼႃႇ။ ၵေႃႈဢမ်ႇၸႂ်ႈပဵၼ်ၸႂ်ၶဝ်ၼႃႇ။ ၶႄႇၵေႃႈတိုၼ်း ၶႄႇတီႈၶႄႇတေႃႇၸိူဝ်းၼႆႉၵေႃႈ မၼ်းတိုၼ်းဢမ်ႇၸႂ်ႈတႆး။ ၵူၺ်းၵႃႈ ၶဝ်လၢတ်ႈၼႄလွင်ႈတၢင်းမၼ်း မၼ်းတေပေႉယၢပ်ႇ။ ၶႂ်ႈၸႂ်ႈဝႃႈ တွမ်လိူဝ်မၢၼ်ႈၶဝ် ယင်းတိုၵ်းလႆႈမႃးယဝ်ႉ။ ၵူၺ်းၵႃႈဝႃႈ လွင်ႈၼႆႉၼႆႉ မၼ်းၵေႃႈတေတိုၵ်းၵၼ် တူင်ႉတၢင်ႉတၢင်ႉလႄႈ ႁဵတ်းႁႂ်ႈ ၶဝ်ၵေႃႈမႃးယွၵ်ႇငိုတ်ႈတႆးဢႃႈ၊ ယွၵ်ႇငိုတ်ႈၼႂ်းၸုမ်း SSPP ႁႂ်ႈၵူဝ်။ ယွၵ်ႇငိုတ်ႈႁႂ်ႈၵူဝ်ဝႃႈ ႁၢမ်ႈတႄႉၼႆၼႆႉ ၵမ်းလိုၼ်းမႃးၵေႃႈ လႆႈဢုပ်ႇ။ ၵမ်းၼႆႉ ဢၼ်ၶဝ်လႆႈၸိူဝ်းၼႆႉ ၶဝ်ၵေႃႈဢမ်ႇၸႂ်ႈပၼ်ၶိုၼ်းသဵင်ႈ၊ ၶဝ်ၵေႃႈလႆႈၶိုၼ်းၵႂႃႇ သၢမ်သီႇႁႃႈတပ်ႉယူႇ။ ထႅင်ႈတီႈတပ်ႉဢွၼ်ႇ ဢၼ်ပႂ်ႉၸွမ်းတႃႈၸွမ်းတၢင်းၸိူဝ်းၼၼ်ႉၼႃႇ။ ၶဝ်တိုၼ်းလၢတ်ႈဝႆႉတႄႇမိူဝ်ႈလႂ် ၶဝ်လူဝ်ႇဝႃႈ ၶဝ်လႆႈဢၢၼ်းလိုပ်ႈ SSPP ႁႂ်ႈပူၼ်ႉ။ ဢၼ်ၼႆႉ ၶဝ်ႁွင်ႉဝႃႈ ဢဝ်မၢၵ်ႇႁိၼ်ၽၢတ်ႇတူၺ်း၊ ဢဝ်မၢၵ်ႇႁိၼ်ၽၢတ်ႇတူၺ်း၊ ၽၢတ်ႇတူၺ်းႁိုဝ်လႃႇၼႆ ၽၢတ်ႇတူၺ်းဝႃႈ မၼ်းတေမီးႁိုဝ် ပႃးတီႈၶဝ်တေႁိုဝ်ႁဝ်း ၶဝ်တေဢၢၼ်းႁိုဝ် ၸမ်တေၵမ်းလူးၼႆ။ လွင်ႈလွၵ်ႇငိုတ်ႈတူၺ်းလူး တေပဵၼ်ၸိူင်ႉႁိုဝ်ၼႆၼႃႇ။ လွင်ႈလွၵ်ႇငိုတ်ႈတူၺ်းၵမ်း ဢူၺ်း SSPP ပၢႆႈပဵၼ်ၽုင်ၽုင်ဝႆႉ။ ဢေႃႈ ပေႃးမိူၼ်ၼၼ်တႄႉ မၼ်းၵေႃႈပေႃးမီးသင်ၵႂႃႇၼႆ၊ မၼ်းပေႃးမီးၶဵဝ်ႈမီးၵွင်ႈမီးႁႅၼ်ႇ ၵႃႈႁိုဝ်ၵႂႃႇၼႆၼႆႉ ၶႂ်ႈၸၢမ်းတူၺ်း မိူၼ်ၶဝ်ၸတ်းတႆႈႁဵတ်း မၼ်းၶူပ်ႉၶွပ်ႈ ယၢင်ႇၵေႃႈ 61 ပီမႃးၼၼ်ႉ။ ၵူၺ်းၵႃႈ မိူဝ်ႈၶွပ်ႈၶူပ်ႇ 61 ပီမႃးၼႆႉ ႁဝ်းဢမ်ႇတၼ်းၼီပၢႆႈၶႃႈၼႃႇ၊ ႁဝ်းတႆႈၶွပ်ႈၶူပ်ႇၶဝ်ဝႆႉ။ ႁဝ်းႁဵတ်းမႃး 61 ပီၼႆႉ ၵဝ်ၵၢင်ႉႁဝ်းတႆႈမီးမႃးလၢႆပီဝႆႉ။ တႆးၼႆႉ ပေႃးလွင်ႈလုၵ်ႉၽိုၼ်ႉၼႆႉ တႆးၼမ်ၼႆႉပိူၼ်ႈႁႃႉ။ မိူဝ်ႈၸုမ်း SSPP ၼႆႉ ႁဵတ်းတၢင်းပိူၼ်ႈမူတ်းဢႃႈ လွင်ႈလုၵ်ႉၽိုၼ်ႉၼႆႉၼႃႇ ပတ်ႉၸၼွႆႉၼႆႉၼႃႇ ႁဵတ်းတၢင်းမူတ်းဢႃႈ လုၵ်ႉၽိုၼ်ႉတႆးၼႆႉၼႃႇ။ ၵူၺ်းၵႃႈ ႁဵတ်းသင်လႄႈ မၼ်းၵႂႃႇတၢင်းၼႃႈလႆႈ ဝႃႈၼၼ်၊ ႁဵတ်းသင်လႄႈ မၼ်းထွႆလင်၊ ႁဵတ်းသင်လႄႈ ပၼ်ပိူၼ်ႈၸၢဝ်းၶိူဝ်း ပိူၼ်ႈမႃးလိုပ်ႈလဵၼ်ႈႁေႃလဵၼ်ႈ ဝႃႈၼၼ်။ မၼ်းယူႇတီႈၵူၼ်းလူင်ၶႃႈ။ မၼ်းယူႇတီႈၵူၼ်းလူင် ဢွၵ်းဢေႃပၢႆးဝူၼ်ႉႁဝ်း ဢမ်ႇတၼ်းပိူၼ်ႈႁိုဝ် ဢမ်ႇၼၼ် ႁဝ်းႁဵတ်းၵၢၼ်မိူင်းၼႆႉ ႁဝ်းပဵၼ်သိုၵ်းၼႆႉ ႁဝ်းၵူဝ်ၶိုင်ႈ ဢမ်ႇၵူဝ်ၶိုင်ႈဢႃႈ၊ ႁၢႆႉၶိုင်ႈ ဢမ်ႇႁၢႆႉၶိုင်ႈ ၶႃႈၼႆႉ။ ႁၢႆႉၶိုင်ႈ ဢမ်ႇႁၢႆႉၶိုင်ႈၼႆႉ မၢင်ၵေႃႉ မၢင်ၵမ်းဝႃႈ ယုမ်ႉလီႁၢႆႉ ဢမ်ႇႁၢႆႉၼႃႇ၊ ယုမ်ႉလီႁၢႆႉ သမ်ႉႁၢႆႉ ဢၼ်ၼၼ်ႉၼႃႇ။ ပဵၼ်ၸိူင်ႉၼၼ်။ သမ်ႉထႅင်ႈ ငႃးငိူဝ်ႈ ငႃးငိူဝ်ႈ ၼႃႇ၊ ငဝ်ငိူဝ်ႈယုတ်းယူႇ ၵၢင်ငိူဝ်ႈၵိုတ်းယူႇ ဢၼ်ၼၼ်ႉ။ ၵၢင်သွင်ႉႁၢႆပႅတ်ႈ ၸၢႆးမူးၵေႃႈ ယၢမ်ႈႁွင်ႉၼႃႇ။ ပႃလုၵ်းႁၢႆပႅတ်ႈ ၼၼ်ႉၼႃႇ။ ဢၼ်ၼၼ်ႉၵေႃႈ မိူၼ်ၸိူင်ႉၼႆၶႃႈ။ ဢၼ်ၼၼ်ႉၵေႃႈ မႃးပွင်ႇလႄႈ ၵၢၼ်မိူင်းၵေႃႈ မိူၼ်ၼႆ။ ယွၼ်ႉပိူဝ်ႈမၼ်းႁဵတ်းသင် မၼ်းႁဵတ်းတႄႉတႄႉဝႃႈဝႃႈ၊ မၼ်းႁဵတ်းႁဵတ်းၵူဝ်ၵူဝ်၊ ႁဵတ်းႁဵတ်းၵူဝ်ၵူဝ်။ ႁဵတ်းၵူဝ်ၵူဝ်ၼႆႉၵေႃႈ လၢႆလွင်ႈလၢႆမဵဝ်းၶႃႈ။ ၵေႃႈႁၼ်ပဵၼ်တွၼ်ႈသွၼ်ယဝ်ႉၼႃႇ။ မၼ်းၸင်ႇဝႃႈ ႁဵတ်းၵူဝ်ၵူဝ်ၼႆႉ သမ်ႉႁဵတ်းပဵၼ်ၸိူင်ႉႁိုဝ်ဢေႃႈ ဝႃႈၼၼ်။ ပေႃးတေတိုၵ်းတႄႉတႄႉၵေႃႈ ၵမ်ႈၽွင်ႈ ပေႃးမၼ်းႁၢႆႉၵျၢမ်းၼႃႇ မၢၵ်ႇၶဝ်မီးၵျၢမ်းၼႃႇၼႆ ၼိုင်ႈ ၵမ်ႈပႃႈၼမ်ၼႆႉ ပေႃးဝႃႈၶဝ်တိုၵ်းတႄႉတႄႉ ပေႃးဢမ်ႇၼၼ်မႃး မၼ်းတေဢမ်ႇမီးတီႈယူႇ ႁဵတ်းၼႆထႅင်ႈ။ ဢမ်ႇၼၼ်ၼေႃႈ သမ်ႉထႅင်ႈ ပေႃးၵူၼ်းမိူင်းႁဝ်း မၢင်ၸုမ်းၵေႃႈ တေဝူၼ်ႉဝႃႈ လွင်ႈၵူၼ်းမိူင်းႁဝ်းၼႆႉ တေတုၵ်ႉၶ ပေႃးႁဝ်းတိုၵ်းၼႆ ပေႃးၵူၼ်းလၢႆတႄႉ တေဝႃႈၸိူင်ႉၼၼ်ၼေႃႈ။ တေဢဝ်ၶေႃႈၼႆႉပႆလႄႈဝႃႈ ၵမ်းၼႆႉ ပေႃးၶူဝ်းၶဵဝ် မၼ်းၸင်ႇဝႃႈ တိုၵ်း တိုၵ်းၸၢဝ်းၶိူဝ်းဢွၼ်ႇၼႆႉၵွၼ်ႇၼႃႇ၊ တိုၵ်းဢၼ်ၶဝ်တိုၵ်းၵၼ်ၵမ်းပူၼ်ႉမႃးၼႆႉ မိူဝ်ႈၵမ်းမႃး ပေႃႈလွင်ႈဝႃႈၵမ်းမႃးၼႆႉ ဢၼ်ဝႃႈ ပေႃးတိုၵ်းၵၼ်ၵမ်းလိုၼ်းမႃး ၵေႃႈလႆႈဢုပ်ႇဢူဝ်းၼိူဝ်ၼၼ်ႉဝႃႈ ၵေႃႈပိူဝ်ႈ တိုၵ်းတိုၵ်းၵူဝ်ၵူဝ် ဢၼ်ၼၼ်ႉၼႃႇ။ ပေႃးပိူၼ်ႈႁဵတ်းတႄႉတႄႉၵေႃႈ သမ်ႉတိုၵ်းၵၼ်ၵွၼ်ႇ။ ၵူၺ်းၵႃႈ ႁႂ်ႈၵႂႃႇတၢင်းၼႃႈလီလီၼႆႉ ၵိုတ်းဢႃႈ။ ပေႃးၵႂႃႇ ပေႃးတိုၵ်းဝႃႈ ဢုပ်ႇၵၼ်ၶိုၼ်းၼႆ ၵေႃႈၵိုတ်းပႅတ်ႈလႄႈ။ မိူၼ်ၼင်ႇတိုၵ်း ႁႂ်ႈဝႃႈ ႁဝ်းပဵၼ်သိုၵ်း ႁဝ်းၵေႃႈတိုၵ်းယူႇ ဢၼ်ဝႃႈၼၼ်ႉ ၸိူင်ႉၼၼ်ၼႃႇ။ ၶႂ်ႈၼႄပုင်ႇတႅၵ်ႈ ၸိူင်ႉၼၼ်။ ၵူၺ်းၵႃႈဝႃႈ ႁဝ်းၶႂ်ႈမွၵ်ႇၼႄ သိုၵ်းၵူႈၸုမ်းၸုမ်း ဝႃႈၸုမ်းတၢင်းႁွင်ႇတၢင်းၸၢၼ်းၶႃႈဝႃႈၼႃႇ၊ ႁဝ်းပဵၼ်သိုၵ်းၼႆႉ ၽူႈၶဵၼ်ႁဝ်း ဢၼ်ႁဵတ်းႁႂ်ႈႁဝ်းမႃးၸဵပ်းမႃးပီယၢဝ်းၶၢဝ်းႁိုင်ၼႆႉ ၵေႃႈပဵၼ်မၢၼ်ႈၼႆႉ ၶႃႈၵေႃႈတိုၼ်းဝႃႈပဵၼ်မၢၼ်ႈတႃႇသေႇၶႃႈလႄႈၼႃႇ။ ၵူၺ်းၵႃႈ ၵမ်ႈပႃႈၼမ်ၼမ်ၼႆႉ ဢၼ်ၼၼ်ႉ တိုၵ်းမၢၼ်ႈပဵၼ်ဝဵင်းဝဵင်းၵေႃႈ ၶႃႈၵေႃႈပႆႇႁၼ်ၵွၼ်ႇၼႃႇ။ သမ်ႇမႃႇသိုၵ်းတႆးတၢင်းလႂ်ၵေႃႈယဝ်ႉဝႃႈ ၶႃႈၵေႃႈပႆႇႁၼ် တိုၵ်းလႆႈပဵၼ်ဝဵင်းပဵၼ်ဝဵင်းၵေႃႈ ပႆႇမီးၸုမ်း။ ၵမ်ႈပႃႈၼမ်ၵေႃႈ တေၶႄတူဝ်ၵႂႃႇၵႂႃႇၽႂ်မၼ်း ၶႄတူဝ် ပေႃးမၢၼ်ႈမႃးတိုၵ်းၵေႃႈ တုမ်ႉတုမ်ႉတၢင်ႇတၢင်ႇၵေႃႈ ယဝ်ႉၵႂႃႇ ပွၵ်ႈလႂ်ပွၵ်ႈၼၼ်ႉၼႆၵွၼ်ႇ။ တီႈမိူဝ်ႈၼၼ်ႉၼႃႇ ပေႃးၵမ်ႈပႃႈၼမ်ၵေႃႈ ပေႃးမီးၶၢဝ်ႇမၢၼ်ႈမႃးၵေႃႈ ၶၢဝ်ႇမႃးၵႃႈၼႆႉၵႃႈၼႆႉ ၼႆၵေႃႈ ၵူၼ်းဢဝ်ၵူၼ်းမိူင်းၵေႃႈ လႆႈၵႂႃႇပွၵ်ႈၼႆ ၶဝ်ၵေႃႈပၢႆႈပႆၼႆ ႁဵတ်းၼႆၵူၺ်း။ ၵမ်ႈပႃႈၼမ်တေပဵၼ်ၼၼ်။ ဢၼ်ႁဝ်းပဵၼ်ၸုမ်းလုၵ်ႉၽိုၼ်ႉၼႆႉ ပိူၼ်ႈႁွင်ႉမိူၼ်တၢင်းမၢၼ်ႈၵေႃႈ ႁွင်ႉဝႃႈၵူၼ်းထိူၼ်ႇၼႆၼေႃႈ ဝႃႈယူႇၼႂ်းထိူၼ်ႇၼၼ်ႉၼႃႇ။ တီႈမိူဝ်ႈပၢၼ်တႅပ်းသီႇတႅပ်း ပိူၼ်ႈၵေႃႈလိုပ်ႈၵူၼ်းဢွၼ်ႇၵူၼ်းမိူင်းၶဝ်ၼႆႉ ၶဝ်ႈၼႂ်းဝဵင်းၼႆႉ ႁႅမ်ဢဝ်တႃႇၽႃသွင်ၵေႃႈ ပဵၼ်တၢင်းဝၢၼ်ႈႁဝ်းၼႆႉ ဢၼ်လႆႈတၢႆၵေႃႈ ၵူၼ်းတႆးၵေႃႈ လႆႈသေၵေႃႈပႃး။ ၵမ်းၼႆႉသမ်ႉ လွင်ႈၼႆႉၼႆႉ သင်ၸိူဝ်ႉဝႃႈ ႁဝ်းဢမ်ႇႁူမ်ႈၵၼ်လႆႈ ၵေႃႈယႃႇ ႁဝ်းယႃႇပေၶတ်းၶႅင်ႈၶတ်းၶႃၵၼ် တေႃႈလဵဝ်ၼႆႉၵႂႃႇ။ ႁဝ်းယႃႇပေၶတ်းၶႅင်ႈ ႁဝ်းယႃႇပေႁႃတၢင်းၽိတ်းၵၼ်။ ၸွင်ႇမၼ်းတေပဵၼ်လႆႈ ႁႂ်ႈၵူၼ်းမိူင်းလႆႈဢုၼ်ႇၸႂ် ၵျေႃႇၸႂ်ၽွင်ႈ။ ၶႂ်ႈၽၢၵ်ႇထိုင်တင်းသွင်ၸုမ်းၼႃႇ။ သင်သူႁဵတ်းလႆႈၼႆ ပဵၼ် ဢမ်ႇသုမ်းႁူမ်ႈၵၼ်လႆႈၵေႃႈယဝ်ႉၶႃႈ လွင်ႈၶွင်သူဢၼ်ၼၼ်ႉတႄႉ။ ၵူၺ်းၵႃႈ သူယႃႇပေတိုၵ်းၵၼ် ၶၢဝ်းၶိဝ်းၼႆႉ ၵွပ်ႈပိူဝ်ႈဝႃႈ ၵေႃႈႁၼ်ဢဝ်ၼၼ်ႉၶႃႈလူး။ ဝၼ်းမိူဝ်ႈၼႆႉၼႆႉ ပိူၼ်ႈမိပ်ႇ ပိူၼ်ႈၽွမ်ႉတႃႇတေယဵပ်ႇႁဝ်းတႃႇသေႇ။ ႁဝ်းလူမ်ႉမိူဝ်ႈလႂ် ပိူၼ်ႈယဵပ်ႇလဵဝ်။ ဢဝ်ပႆလူမ်ႉၼႆႉ ႁဝ်းပႆလူမ်ႉၼႆႉ ပိူၼ်ႈဢမ်ႇၶႂ်ႈယဵပ်ႇႁဝ်းၶႃႈ။ ပိူၼ်ႈႁဵတ်းဢႃႈ ပိူၼ်ႈဢဝ်ပုတ်ႈတီႈယူႇႁဝ်းလဵဝ်ဢႃႈ။ ႁၼ်ဢဝ်ၶႃႈၼေႃႈ တၢင်းပွတ်းႁွင်ႇၼႆႉ ၵေႃႈႁၼ်မႃးၼေႃႈ ပဵၼ်တွၼ်ႈသွၼ်ၼေႃႈ ပွတ်းႁွင်ႇဝႃႈ တူၵ်းၵႂႃႇၼႂ်းမိုဝ်းပိူၼ်ႈ လၢႆဝဵင်း လၢႆဝဵင်း။ ဢၼ်ၼႆႉပဵၼ်တွၼ်ႈသွၼ် တွၼ်ႈသွၼ်ယၢင်ႇလၢႆ တွၼ်ႈသွၼ်တီႈႁဝ်းဝူၼ်ႉၵႅပ်ႈသေလႄႈ ႁဝ်းဝူၼ်ႉၵႅပ်ႈသေဝႃႈ ၶူဝ်းလၢႆးမႃးႁိမ်ၵဵပ်းၶွၼ်ႇ မႃးၽိုတ်ႉၼႃႈတီႈၼႆႉ ၵေႃႈႁွင်ႉပိူၼ်ႈမႃးတိုၵ်းၶူဝ်းလၢႆးၼေႃႈ။ ၵမ်းလိုၼ်းမႃးၼႆႉ မၢၼ်ႈၵေႃႈမႃးၸွႆႈၶူဝ်းၶဵဝ် မိူဝ်ႈၼၼ်ႉ မိူဝ်ႈလွႆႁူၼ်းၼႆႉၼေႃႈ။ ၵမ်းလိုၼ်းမႃး မၢၼ်ႈၵေႃႈယူႇဢမ်ႇလႆႈ ၶူဝ်းလၢႆးထွႆမႃး ၸၢဝ်းၶိူဝ်းၵေႃႈ ၽွမ်ႉတီႈယဵပ်ႇမၢၼ်ႈၵမ်းလဵဝ် ၽွမ်ႉတီႈၵႂႃႇၼူတ်ႈပၼ်မၢၼ်ႈၵမ်းလဵဝ် ပဵၼ်ၵူဝ်းၵၢင်ႉဢိူၺ်း ၶၢင်ဢိူၺ်း သိုၵ်းလွႆဢိူၺ်း တႃႇၽွမ်ႉတီႈယဵပ်ႇ ဢမ်ႇႁိုင်ဢမ်ႇၼၢၼ်းၵမ်းၼႆႉ SSPP ၵေႃႈ ပိူၼ်ႈထၢင်ႇထိူမ်ၶဝ်ဝႃႈ ၵႂႃႇၸွႆႈမၢၼ်ႈၼႆ ၼၼ်ႉ ၸဝ်ႈၸႄႈဝဵင်းၶဝ်ၵႂႃႇႁိုင်ၵၼ် ၵေႃႈႁႅမ်ပႅတ်ႈ တၢႆထင်တီႈ သွင်သၢမ်ၵေႃႉ။ ဢၼ်ၼၼ်ႉၵေႃႈ ပဵၼ်ၸႄႈဝဵင်း ၸႄႈတွၼ်ႈ ၸႄႈယၢင်ႇႁူဝ်ႁူၼၼ်ႉၼႃႇ ၸႂ်ႈဢၼ်ၼၼ်ႉ ၸႂ်ႈလႅင်းၵေႃႈ ၸႂ်ႈလႅင်းၼႆႉ ၸႂ်ႈၵေႃႉၼၼ်ႉ ၼၼ်ႉၵေႃႈ သမ်ႉလႆႈမႃးၽိုတ်ႉ SSPP တေႃႇၶိုၼ်ႈၵႃးပေႃႇတႅတ်ႈ ဢၼ်ဝႃႈၼၼ်ႉ ပဵၼ်တေႃႇထိုင်ဝၼ်းမိူဝ်ႈလႂ် ပိူၼ်ႈတိုၵ်ႉၼၼ်ႉ ဢၼ်ၼႆႉပဵၼ်တွၼ်ႈသွၼ်ၼၼ်ႉၼႃႇ ဢဝ်ၵႂႃႇထွၵ်ႇပႅတ်ႈ တင်းၵႃႈလႂ်ၼၼ်ႉ တင်းသႅၼ်ဝီ မိူၼ်ၸိူင်ႉၼၼ်။ ၵမ်းၼႆႉသမ်ႉ ဢၼ်ၼႆႉ ႁႂ်ႈႁူႉဝႃႈ ပေႃးႁဝ်းလူမ်ႉ ပိူၼ်ႈယဵပ်ႇၵမ်းလဵဝ်ဢႃႈ။ ပေႃးႁဝ်းဢူၼ်ႈဢွၼ်ႇမႃးလႄႈ ပိူၼ်ႈသဵပ်ႇၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ဝႃႈမိူင်းတႆးႁဝ်းၼႆႉ ပဵၼ်သဝ်းမၢၼ်ႈ မီးၵေႃႈ မိူင်းတႆးမၼ်းၵတ်းယဵၼ်ဝႃႈၼၼ်။ မၼ်းၵေႃႈပဵၼ်ၸႂ်တႄႉ ၸဝ်ႈသိုၵ်းၵေႃႈယၢမ်ႈလၢတ်ႈၼႃႇ။ ၸၢဝ်းၶိူဝ်းၶိုၼ်းတၢမ်ႇမၼ်းၶိုၼ်း ဢၼ်ၼႆႉပႆႇၵႃႈလႄႈ မၢၼ်ႈၵေႃႈပႆႇလူမ်ႉၼႃႇ။ ၸၢဝ်းၶိူဝ်းၵၼ်ၼႆႉ ၶဝ်ၶူပ်းၵၼ်တိုၵ်း လၢႆလၢႆ သၢမ်သီႇၸုမ်း တေႃႈလဵဝ် ၶဝ်ဢမ်ႇမႅၼ်ႈၵၼ်ၶိုၼ်းၼႃႇ တူၺ်းလႃႈ ၼၼ်ႉၸုမ်း SSPP ၶဝ်ၼႆႉ သင်မီးဝႃႈ ပႂ်ႉၵုမ်းပၼ်ၼႆ ၶဝ်သၵ်ႉၵၼ်ၶိုၼ်း တေမႃးလႄႈ ဢမ်ႇၵိုတ်းၽႂ် ႁၢႆမူတ်းဢႃႈ။ ဢမ်ႇဝႃႈႁိမ်ၵၼ်ၶိုၼ်းဢႃႈ ၶိုၼ်းပတ်ႉၵၼ်ၶိုၼ်း ဢၼ်ၼႆႉငၢႆႈငၢႆႈ။ ၵူၺ်းၵႃႈ လွၵ်းဝႃႉၼႆႉ ပဵၼ်ၵေႃႉ ပဵၼ်ပီႈယႂ်ႇၶဝ်လူး ပႂ်ႉဢုပ်ႇပၼ်ၵေႃႉလႂ်ၵေႃႉလႂ် ပေႃးဝႃႈဢမ်ႇၼၼ် ဢဝ်ၵႂႃႇလႄႈ ဢဝ်ၵူၼ်းဢဝ်လုမ်းမႃးၼႆ ၵူဝ်လူး ၵူဝ်ဝႃႉ။ ပဵၼ်ၸိူင်ႉၼႆၶႃႈ။ ၵမ်းၼႆႉသမ်ႉ တွၼ်ႈသွၼ်ၵဝ် မိူဝ်ႈ 2-3 ဝၼ်းပူၼ်ႉမႃးၼႆႉၵေႃႈ ၵဝ်ၵၢင်ႉဢဝ် ပေႃးမႃးႁၼ်ဝႃႈ ၵမ်းၼႆႉ ၶဝ်လႆႈထွႆဝဵင်းလႃႈသဵဝ်ႈ ဢၼ်တီႈႁႃငိုၼ်းၶဝ် တီႈၵဵပ်းၶွၼ်ႇ ဢၼ်ယႂ်ႇယႂ်ႇၼႆႉ မၼ်းၵိုတ်းယဝ်ႉလူး။ ၶႄႇမိပ်ႇမႃးၼႃႇ ႁူဝ်ၼႃႈၵဝ်ၵၢင်ႉၼႆႉၵေႃႈ ၶႄႇၵေႃႈၺွပ်းၵႂႃႇ။ ဢၼ်ၼၼ်ႉ ဢၼ်ၸွႆႈလိူဝ်ၸုမ်း ဢၼ်ပဵၼ်ၶိူဝ်းႁိူၼ်းၶိူဝ်းယေး ပဵၼ်ၵႅင်ႉၶေႃးသဵၼ်ႇတိူဝ်ႇ ႁူဝ်ၼႃႈၶဝ်ၼႃႇ တင်းႁိူၼ်းတင်းယေးၼႆႉ ဢၼ်ၶဝ်ၺွပ်းသူင်ႇၵၼ်ၶႄႇၼၼ်ႉၼႃႇ။ ၵမ်းၼႆႉ ႁူဝ်ၼႃႈၵဝ်ၵၢင်ႉၼႆႉဝႃႈ မၼ်းလႆႈ မၼ်းၺႃး မိၵ်ႈမၢႆဝႃႈ မၼ်းၸွႆႈၶဝ်ၸိူဝ်းၼၼ်ႉလႄႈ ပိူၼ်ႈၺွပ်းၵႂႃႇ တီႈမိူင်းၶႄႇပိူၼ်ႈၼေႃႈ။ ၵူၺ်းၵႃႈ ၵမ်းၼႆႉသမ်ႉ ႁဝ်းတေမွၵ်ႇဝႃႈ ပေႃးတႆးႁဝ်းၼႆႉ ဝႃႈၸုမ်းလႂ်ၸုမ်းၼိုင်ႈ လူမ်ႉမိူဝ်ႈလႂ်ၵေႃႈ ပိူၼ်ႈယဵပ်ႇၵမ်းလဵဝ်။ သိုၵ်းတႆးၼႆႉၼႃႇ ဢူၼ်ႈဢွၼ်ႇမိူဝ်ႈလႂ် ပိူၼ်ႈပိုတ်ႇတၢပ်ႇၵမ်းလဵဝ်။ ဢၼ်ဝႃႈ ဢူၺ်းလီမၼ်းမီးၶႃႈလေႃႈ၊ ဢူၺ်းလီၼႂ်းၸုမ်းပွတ်းႁွင်ႇဝႃႈၼႃႇ မီးတႆးၵေႃႉတႆးသဵၼ်ႈဝႃႈၼၼ်ႉ ဢၼ်ဢၢႆႈလွႆၶေႃၵေႃႈဝႃႈ RCSS မီးၽႂ် မီးၸုမ်းလဵဝ်၊ ႁဝ်းၼႆႉမီးသၢမ်သီႇၸုမ်း ဢဝ်ၼၼ်ႉၼႃႇ မီးၽွမ်ႉတေတႃႇတေၸွႆႈ ဝႃႈၼၼ်။ ပေႃးလၢတ်ႈၽိတ်းၵေႃႈ လၢတ်ႈမႂ်ႇထႅင်ႈ၊ ဝူၼ်ႉၽိတ်းၵေႃႈ မီးဝူၼ်ႉမႂ်ႇထႅင်ႈ။ လွင်ႈၼႆႉ ဢၼ်ပိူၼ်ႈတေၸွႆႈႁဝ်းၼႆႉ ပိူၼ်ႈယိူင်းဢၢၼ်းၸိူင်ႉႁိုဝ်၊ ပိူၼ်ႈတေဝႃႈ ပိူၼ်ႈၸွႆႈလၢႆလၢႆၼႃႇ။ ပိူၼ်ႈတေၸွႆႈႁဝ်းၼႆႉ ပိူၼ်ႈတေယိူင်းဢၢၼ်း၊ ပိူၼ်ႈယိူင်းဢၢၼ်းသင်လႃႇ၊ ယိူင်းဢၢၼ်းၼႃႈတီႈႁဝ်းဢုပ်ႇၼၼ်ႉၼႃႇ၊ ယိူင်းဢၢၼ်းတႃႇၵဵပ်းၶွၼ်ႇၼႃႇ။ တွမ်လိူဝ်ၶဝ်ထွႆမႃးဝဵင်းလႃႈသဵဝ်ႈၼႆႉ ၶဝ်ၽိုတ်ႉမႃးဢဝ်မေႃႇထၢၼ်ႇႁိၼ် ၶူဝ်းၶဵဝ်ၼႆႉ ၵမ်းလဵဝ်ၼၼ်ႉ ဢမ်ႇတူၺ်းၶႃႈလႃႇ။ ပိူၼ်ႈမီးၽႅၼ်ၼေႃႈ၊ ပိူၼ်ႈဝၢင်းဝႆႉမူတ်းယဝ်ႉၼႃႇ။ ပေႃးဢဝ် ၸႃႉဢဝ်ၽႂ်ၼႆႉ ဢဝ်မိူင်း ဢဝ်တႆးၼႆႉ မၼ်းငၢႆႈပိူၼ်ႈၼႃႇ၊ ၵိၼ်ငၢႆႈပိူၼ်ႈၼႃႇ။ ပေႃးလွင်ႈၼႆႉ ဢူဝ်ႈႁူဝ်ႈ ၶႅင်ၼႃႇ၊ တႆးၼႆႉ ဢူဝ်ႈႁူဝ်ႈ ဢမ်ႇၶႅင် ပိူၼ်ႈၼႆႉဝႃႈၼၼ်ၼႃႇ။ တႆးႁဝ်းၼႆႉ မၼ်းပဵၼ်သင်လၢႆၵေႃႈ ၸႂ်ႈဝႃႈ ၼႆႉသိုၵ်းတႆးဢွၼ်ႇဢွၼ်ႇၼႆႉ ႁတ်းသူႈၵူၼ်းၸိူင်ႉၼႆ၊ ပေႃးတိုၵ်းၵႂႃႇၼႆ မၼ်းၸုမ်းၽင်ႇ မႃးၸုမ်းလႂ် ၸုမ်းၶူဝ်းၶဵဝ်ၶူဝ်းလၢႆး။ ၵူၺ်းၵႃႈဝႃႈ ၸႂ်မဵတ်ႉတႃႇမၼ်းၼမ် တႆးၼႆႉ။ ပေႃးႁၼ်ၼမ်ႉႁူၼမ်ႉတႃ ပိူၼ်ႈႁွင်ႉဝႆႉ ငူဝ်ႉၼႆတႄႉ ဢွၼ်ႇဢွၼ်ႇၵမ်းလဵဝ်။ မၼ်းပဵၼ်ၸိူင်ႉၼၼ်။ ပေႃးၽူႈၶဵၼ်ၼႆႉ ပဵၼ်ၼၼ်ၼႃႇ။ ၵူၺ်းၵႃႈ ပေႃးပဵၼ်ပိူၼ်ႈၼႆ ဝႃႈၵႂႃႇတွင်းပၢၼ်ႇၶႃႈ တွင်းပၢၼ်ႇၶႃႈၼႆ ပိူၼ်ႈမီးၽၼ်းမိုဝ်းၵွၼ်ႇၼႃႇ။ ပေႃးပဵၼ်ပိူၼ်ႈႁဵတ်းၼၼ်ႁဝ်းၼႃႇ၊ ၵူၺ်းပေႃးႁဵတ်းၼၼ် ပိူၼ်ႈပဵၼ်မဵဝ်းၼိုင်ႈ။ ၵူၺ်းပေႃးႁဝ်းၵၼ်ႁဵတ်းၼၼ်ၵၼ် ႁဵတ်းၼႃႇၵၼ်ၼႃႇၶႃႈ။ ပဵၼ်မဵဝ်းၼိုင်ႈ။ ယွၼ်ႉႁဝ်းၸႂ်ႉမႃႇၼႃႉသႂ်ႇၵၼ်။ ဢၼ်ၼႆႉပဵၼ်လွင်ႈတၢင်းလဵၼ်ႈဝႃႈ ဝႃႈၸုမ်းလႂ်ၵေႃႈယဝ်ႉ သူဢမ်ႇႁူမ်ႈၵၼ်လႆႈၵေႃႈယဝ်ႉ သူယႃႇပေႁႃတၢင်းၽိတ်းၵၼ်။ ယၢမ်းမိူဝ်ႈလဵဝ်ၼႆႉ ပိူၼ်ႈတႃႇတေလဵၼ်ႈငၢၼ်းႁဝ်း ပိူၼ်ႈၽွမ်ႉတႃႇသေ ပိူၼ်ႈတႃႇယဵပ်ႇ ဝႃႈပဵၼ်မၢၼ်ႈႁႃႉ ဝႃႈပဵၼ်ၸၢဝ်းၶိူဝ်းဢွၼ်ႇၸိူဝ်းၼႆႉႁႃႉ ၼႆႉ ၸၢဝ်းၶိူဝ်းၼႂ်းမိူင်းတႆးၼႆႉ ပေႃးႁဝ်းလူမ်ႉမိူဝ်ႈလႂ် ပိူၼ်ႈယဵပ်ႇၼႆႉ ႁဝ်းဢူၼ်ႈမိူဝ်ႈလႂ် ပိူၼ်ႈယဵပ်ႇၼႆႉ ဢမ်ႇယုမ်ႇၵေႃႈ ပေႃးတူၺ်းၶႃႈလႃႈ။ တေႃႈလဵဝ် ဢၼ်ၼႆႉ ႁၼ်ဝႃႈ ပဵၼ်တွၼ်ႈသွၼ် ၼႂ်းပွတ်းႁွင်ႇၼႆႉ မိူဝ်ႈ RCSS ထွႆမႃးပုပ်ႉ ပိူၼ်ႈႁႆႈမၼ်းသူႇႁိုင် ပိူၼ်ႈမီး ပေႃးမီး ပေႃးဝဵင်း ဝဵင်း ဝဵင်း မၼ်းဢဝ်ၵႂႃႇပႅင်ႇၵၼ်ၼေႃႈ။ တူၺ်းၶႃႈလႃႈၼႆႉ ငၢႆႈငၢႆႈၵေႃႈၼႆႉ လွင်ႈၼႆႉၵေႃႈ ဢၼ်ၼႆႉပဵၼ်တွၼ်ႈသွၼ် ပုၼ်ႈတႃႇတပ်ႉသိုၵ်းႁဝ်း တင်းသွင်ၸုမ်း။